ထဵင်ၸႃး တၢင်းဢိူဝ်ႈငၢႆႈ ထွမ်ႇတၢင်းၼႆႉၶႃႈ။ ယႃႇၵႂႃႇထဵင်ၸွမ်းၵူၼ်းငိူဝ်ႈလႃးလႃးၶႃႈ။ ၵွပ်ႈၶဝ်တေတိုတ်ႉလၢၵ်ႈႁဝ်းၵႂႃႇယူႇ ၼႂ်းၸၼ်ႉထၢၼ်ႈလဵဝ်ၵၼ်တင်းၶဝ် ယဝ်ႉဢဝ်ပႄႉႁဝ်းလူၺ်ႈလွၵ်းလၢႆး။ တွၼ်ႈတႃႇၵူၼ်းငိူဝ်ႈၼၼ်ႉ ၶဝ်ၸၢင်ႈတေႁဵၼ်းႁူႉၵူႈမဵဝ်းမဵဝ်းဢႃႉ လႆႈမူတ်းသဵင်ႈ။ ၵိုတ်းၸၼ်ႇၵႃႈမဵဝ်းလဵဝ်ၵူၺ်း ပဵၼ်တူဝ်ၶွင်ၶဝ်ၼၼ်ႉၵူၺ်းဢႃႉ။ ထဵင်ၵၢၼ်ႉၽူႈမီးပၺ်ႇၺႃႇ ယင်းလႆႈတၢင်းႁူႉပွၵ်ႈမႃး။ ထဵင်ၸႃးတင်းၵူၼ်းငိူဝ်ႈ မီးၵႃႈသုမ်းၶၢဝ်းယၢမ်း။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။